မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 3 ပီ 2025 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ လၢႆးၸႂ်ႉတိုဝ်း AI ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းလီၶႃႈ။ ႁဝ်းၶႃႈဢဝ်တၢင်းလိၵ်ႈတႆးသေလႄႈ တႅမ်ႈထၢမ်ၵေႃႈ လႆႈယဝ်ႉၼႆၶႃႈၼႃႇ ပီႈၼွင်ႉႁဝ်းၶႃႈ။ ႁဝ်းၶႃႈၵႂႃႇလဵပ်ႈႁဵၼ်းတူၺ်းၶႃႈၼေႃႈ ဝႃႈ လၢႆးၸႂ်ႉတိုဝ်းမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလႆႈႁဵတ်းဝီႇတီႇဢူဝ်ႇဝႆႉ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼႃႇ။ ဢေႃႈၶႃႈ ပေႃးဝႃႈပီႈၼွင်ႉၶႃႈ ၸႂ်ႉၶွမ်းၶႃႈၼေႃႈ ပီႈၼွင်ႉၶႃႈၵေႃႈ ၵႂႃႇတီႈ ၵူႇၵိူဝ်ႇ ၶႃႈၼႃႇ။ ၵူႇၵိူဝ်ႇ ႁေၵေႃႈ ပီႈၼွင်ႉၶႃႈ တႅမ်ႈဝႃႈ Google Gemini ၼႆၶႃႈၼေႃႈ Gemini ႁဵတ်းၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈတႅမ်ႈၸိူင်ႉၼႆယဝ်ႉ ပေႃးဝႃႈၼႆၸိုင် မၼ်းတေဢွၵ်ႇမႃး ၾၢင်ႁၢင်ႈၼႃႈတႃၸိူင်ႉၼႆၶႃႈၼႃႇ။ ပေႃးမၼ်းဢွၵ်ႇမႃးၼႃႈတႃၸိူင်ႉၼႆယဝ်ႉ ႁဝ်းၶႃႈၵေႃႈ ၵႂႃႇတဵၵ်းသႂ်ႇတီႈဝႅပ်ႉသၢႆႉမၼ်းၶႃႈ။ ပေႃးယဝ်ႉၵေႃႈ မၼ်းတေဢွၵ်ႇၼႃႈတႃၸိူင်ႉၼႆမႃးယဝ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈၼေႃႈ ႁဝ်းၶႃႈၼႆႉၵေႃႈ မႃးထၢမ်မၼ်းတူၺ်းၶႃႈ။ ႁဝ်းၶႃႈၶႂ်ႈႁူႉဢီႈသင်ၼႆ ႁဝ်းၶႃႈၵေႃႈ တွင်ႈထၢမ်မၼ်းတူၺ်းၶႃႈၼေႃႈ။ မၼ်းတေမီးတီႈႁႂ်ႈတႅမ်ႈႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၶႃႈၵေႃႈႁဵတ်းၵႅင်ႈတူၵ်းတင်ႈမၼ်းႁႂ်ႈဢိတ်းၼေႃႈ မိူၼ်ၸိူင်ႉဝႃႈ မႂ်ႇသုင်ၶႃႈ ယူႇလီယူႇၶႃႈၼေႃႈၼႆ ဢဝ်တၢင်းလိၵ်ႈတႆးႁႂ်ႈတႅမ်ႈၶႃႈၼႃႇ။ ၵမ်းၼႆႉမၼ်းၵေႃႈၶိုၼ်းတွပ်ႇမႃး မႂ်ႇသုင်ၶႃႈ ယူႇလီယူႇၶႃႈၼႆၶႃႈဝႃႈ မၼ်းလၢတ်ႈတေႃႇႁဝ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉသမ်ႉ ႁဝ်းမႃးထၢမ်မၼ်းထႅင်ႈ ႁဝ်းထၢမ်ဝႃႈ မီးလွင်ႈတၢင်းၶႂ်ႈထၢမ်ဝႃႈ မီးလွင်ႈတၢင်းၶႂ်ႈထၢမ်လၢႆလွင်ႈဢေႃႈ ၸွင်ႇလႆႈၶႃႈၼႆၶႃႈၼေႃႈ။ ၶႃႈႁဵတ်းၵႅင်ႈလၢတ်ႈတေႃႇမၼ်းၼေႃႈ ယဝ်ႉတေတွပ်ႇႁဝ်းမႃးဝႃႈၸိူင်ႉႁိုဝ် ပႂ်ႉတူၺ်းၶႃႈၼေႃႈ။ မၼ်းၶိုၼ်းတွပ်ႇမႃးဝႃႈ လႆႈဢေႃႈဝႃႈ ၸွင်ႇမီးလွင်ႈသင်ၶႂ်ႈထၢမ်ၶႃႈလႃႇၼႆၼေႃႈ။ လီႁၵ်ႉၼႃႇၼေႃႈ ပီႈၼွင်ႉၶႃႈ။ ဢူဝ်းႁူဝ်း ႁႅင်း ႁဝ်းလၢတ်ႈတေႃႇမၼ်းၵေႃႈလႆႈ ႁဝ်းထၢမ်မၼ်းၵေႃႈလႆႈ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉႁဝ်းၶႃႈၵေႃႈၶိုၼ်းထၢမ်မၼ်းၵႂႃႇ ၵမ်းၼႆႉၼႃႇ ႁဝ်းထၢမ်ဝႃႈ တၢင်းၵႂၢင်ႈမိူင်းတႆး မီးမွၵ်ႈႁိုဝ်ၼႆၼေႃႈ မီးမွၵ်ႈႁိုဝ် မီးၵႃႈႁိုဝ် ၸိူင်ႉၼႆၼႃႇၼေႃႈ။ ထၢမ်ၵႂႃႇယဝ်ႉၶႃႈၼႃႇ။ မၼ်းတွပ်ႇမႃးယဝ်ႉၶႃႈ မိူင်းတႆးၼႆႉ တၢင်းၵႂၢင်ႈမၼ်းမီးမွၵ်ႈ ၼႆႉၼေႃႈ 155,800 လၵ်းပၼ်ႇမူၼ်းၼႆဝႃႈ။ ဢူဝ်းႁူဝ်း ၼေႃႈ။ ၵမ်းၼႆႉႁဝ်းၶိုၼ်းမႃးထၢမ်ထႅင်ႈၶႃႈ ယွၼ်ႉပိူဝ်ႈသင်လႄႈ မိူင်းတႆးပႆႇၵတ်းယဵၼ်ၼႆၼေႃႈ။ ႁဝ်းထၢမ်ၵႂႃႇ မၼ်းတေတွပ်ႇမႃးဝႃႈၸိူင်ႉႁိုဝ်။ ထၢမ်ၵႂႃႇယဝ်ႉၶႃႈၼေႃႈ မၼ်းၼႆႉၵေႃႈတွပ်ႇမႃးဝႃႈ မိူင်းတႆးပႆႇၵတ်းယဵၼ်ၼႆႉ ယွၼ်ႉမီးလွင်ႈလၢႆလွင်ႈလၢႆတၢင်းၼႆၶႃႈၼေႃႈ။ မၼ်းၵေႃႈတႅမ်ႈမႃးၶႃႈၼႃႇ လွင်ႈပၢႆးမိူင်း လွင်ႈၵၢၼ်သိုၵ်းဝႃႈ ႁႃဝႃႈၸိူင်ႉၼႆၼၼ်ႉၶႃႈၼေႃႈ။ ဢူဝ်းႁူဝ်း မၼ်းၵေႃႈပၼ်ၶေႃႈမုၼ်းမႃး ၵဵဝ်ႇၵပ်းလူၺ်ႈလွင်ႈဝႃႈ ယွၼ်ႉပိူဝ်ႈသင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉႁဝ်းၶႃႈၶိုၼ်းထၢမ်ထႅင်ႈ ယွၼ်ႉသင်လႄႈ ၵူၼ်းမိူင်းတႆးၶႃႈၼေႃႈ မၢင်ၸိူဝ်းလႆႈယၢၼ်ႁိူၼ်းၸိူင်ႉၼႆၼေႃႈ လႆႈယၢၼ်ႁိူၼ်း မိူၼ်ၸိူင်ႉဝႃႈလႆႈၵႂႃႇႁဵတ်းၵၢၼ်တၢင်ႇတီႈတၢင်ႇတၢင်း လႆႈပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းဝႃႈၸိူင်ႉၼႆၶႃႈၼေႃႈ။ ၼႆႉမၼ်းၵေႃႈတွပ်ႇမႃးၶႃႈၼႃႇ ယွၼ်ႉပိူဝ်ႈလွင်ႈၵၢၼ်သိုၵ်းဝႃႈ ႁူဝ်ယွႆႈမၼ်းၵေႃႈတွပ်ႇမႃး ယဝ်ႉၵေႃႈလွင်ႈပၢႆးမၢၵ်ႈမီးၼေႃႈ လွင်ႈပၢႆးပိင်ႇၺႃႇ ၸိူင်ႉၼႆၼေႃႈ။ ဢူဝ်းႁူဝ်း ၸိူင်ႉၼႆၶႃႈၼႃႇ ၶဝ်ၵေႃႈတွပ်ႇမႃးႁဵတ်းၼႆၼေႃႈ လၢႆးႁူဝ်ယွႆႈယၢမ်းမၼ်းၸိူင်ႉၼႆ။ ၵမ်းၼႆႉႁဝ်းၶႃႈၶိုၼ်းမႃးထၢမ်တူၺ်းထႅင်ႈ ထၢမ်ဝႃႈၸိူင်ႉႁိုဝ် တႃႇတေမီးတၢင်းသိူဝ်းၸႂ်ၼၼ်ႉ တေလႆႈႁဵတ်းႁိုဝ်ၼႆ ပႂ်ႉတူၺ်းၶႃႈၼႃႇ မၼ်းတေတွပ်ႇမႃးဝႃႈၸိူင်ႉႁိုဝ်။ မိူဝ်ႈလဵဝ်ၼႆႉမၼ်းငၢႆႈၼႃႇယဝ်ႉၶႃႈၼႃႇ ႁဝ်းၶႂ်ႈႁူႉသင်ၼႆ ႁဝ်းဢဝ်လိၵ်ႈတႆးႁႂ်ႈတႅမ်ႈလႆႈၵမ်းလဵဝ်ၶႃႈၼေႃႈ။ မၼ်းၵေႃႈတွပ်ႇမႃးဝႃႈ တႃႇတေမီးတၢင်းသိူဝ်းၸႂ်ၼၼ်ႉ တေလႆႈႁဵတ်းၸိူင်ႉၼင်ႇၽႃႇပႃႇတႂ်ႈၼႆႉၶႃႈၼေႃႈ။ လွင်ႈပၢႆးၸႂ်ဝႃႈ လွင်ႈတၢင်းႁူႉ လွင်ႈတၢင်းၵိၼ်တၢင်းယမ်ႉ ၼႆၸိူင်ႉၼႆၶႃႈၼေႃႈ။ မၼ်းၵေႃႈတႅမ်ႈပၼ်လၢႆးႁူဝ်ယွႆႈယၢမ်းမၼ်း လွင်ႈပႂ်ႉပႃးၸႂ် ႁႂ်ႈမီးၸႂ်ယုမ်ႇယမ်တူဝ်ၸဝ်ႈၵဝ်ႇ မီးၸႂ် တေလႆႈဝႃႈၸိူင်ႉႁိုဝ် ယႃႇပေၸႂ်လမ်ဝႃႈသင်ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵႂႃႇဝတ်ႉထွမ်ႇတြႃးဝႃႈ ၼင်ႈသမႃႇထိဝႃႈၸိူင်ႉၼႆၼႆၶႃႈၼႃႇ။ လၢႆးႁူဝ်ယွႆႈယၢမ်းမၼ်း ပီႈၼွင်ႉၶႃႈ ၶႂ်ႈႁူႉသင်ၼႆ ၸၢမ်းထၢမ်လႆႈၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈထၢမ်ထႅင်ႈၼေႃႈ တႃႇတေလႆႈပဵၼ်ၵူၼ်းၵတ်ႉၶႅၼ်ႇၼၼ်ႉ တေလႆႈႁဵတ်းႁိုဝ်ၼႆၼေႃႈ။ ၵမ်းၼႆႉမၼ်းၶိုၼ်းတွပ်ႇမႃးဝႃႈ တႃႇတေပဵၼ်ၵူၼ်းၵတ်ႉၶႅၼ်ႇၼၼ်ႉ မီးၼင်ႇပႃႈတႂ်ႈၼႆႉဝႃႈ လဵပ်ႈႁဵၼ်းလႄႈတိုဝ်းၵမ်ဝႃႈ လဵပ်ႈႁဵၼ်းလွင်ႈတၢင်းမေႃ ဢၼ်ႁဝ်းၶဝ်ႈၸႂ်ဝႃႈ တိုဝ်းၵမ်လွင်ႈတၢင်းမေႃဝႃႈ ႁဵၼ်းဢဝ် ယဝ်ႉၵေႃႈမီးၸႂ်ၶတ်းၸႂ်လႄႈယိူၼ်ႉၵၼ်ႈဝႃႈ မီးလွင်ႈပၢႆးဝူၼ်ႉထတ်းသၢင်လႄႈပွင်ႇၸႂ်ဝႃႈ မီးလွင်ႈၵပ်းသိုပ်ႇတီႈလီဝႃႈ ယဝ်ႉၵေႃႈႁႂ်ႈမီးလွင်ႈပွင်ႇၸႂ်ပႃးတူဝ်ၸဝ်ႈၵဝ်ႇဝႃႈ။ ဢၼ်ၼႆႉၶႃႈၼေႃႈ ၵေႃႈလၢတ်ႈၼႄပၼ်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မီးလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ လွင်ႈတၢင်းၸိူဝ်းၼႆႉ တေၸွႆႈႁႂ်ႈသူပဵၼ်ၵူၼ်းၵတ်ႉၶႅၼ်ႇမႃးလႆႈႁဵတ်းၼႆဝႃႈၼေႃႈ။ ပွင်ႇဝႃႈႁဝ်းၶႂ်ႈထၢမ်သင် မၼ်းၵေႃႈထၢမ်လႆႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉတႄႉၵေႃႈ တႃႇႁဝ်းၶႃႈတေထၢမ်ၼႂ်းဢွၼ်ႇလၢႆးဝႃႈသင်ဝႃႈၸိူင်ႉၼႆ ႁဝ်းတေလႆႈၸႂ်ႉလိၵ်ႈတၢင်ႇဢၼ် တၢင်ႇၶိူဝ်းတႅမ်ႈႁႂ်ႈၼႆ ဢမ်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈဢဝ်လိၵ်ႈတႆးႁႂ်ႈၵေႃႈ တႅမ်ႈၸိူင်ႉၼႆလႆႈၵမ်းလဵဝ်ၼႆၶႃႈၼေႃႈ။ တေလႆႈဝႃႈၶဝ်တၢင်းတိုဝ်းတႄႉ ႁႂ်ႈၼႆၼႃႇၼေႃႈ။ ဢၼ်ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈဢဝ်တၢင်းတႆးႁႂ်ႈထၢမ်ၼႆ မၼ်းမႅၼ်ႈႁူဝ်ပၢၵ်ႇတဵမ်တႄႉၵေႃႈ တဵမ်ပႆႇၸႂ်ႈၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵူၺ်းၼႃႇ လႆႈႁၼ်ၽူႈႁူႉၶဝ်ဝႃႈတႄႉၵေႃႈ ၵမ်ႈပႃႈၼမ် ၼမ်လိူဝ်ၶိုင်ႈၼိုင်ႈၼႆႉတႄႉၵေႃႈ မၼ်းတွပ်ႇပၼ်ၶေႃႈမုၼ်းၼႆႉလႆႈလီယူႇ ဝႃႈၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ တႃႇတေယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း တေလႆႈႁဵတ်းႁိုဝ်ၼႆ ႁဝ်းၶႃႈၵေႃႈထၢမ်ၵႂႃႇၶႃႈၼေႃႈ။ မၼ်းၵေႃႈတွပ်ႇမႃးဝႃႈၼေႃႈ တေလႆႈၵိၼ်ပၼ်တၢင်းၵိၼ် ႁႂ်ႈမီးၽွၼ်းလီ လိုဝ်ႈႁိူဝ်ႉပၼ် ႁႂ်ႈပဵင်းပေႃး ႁႂ်ႈလုမ်းလႃးၽၢႆႇပၢႆးၸႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ ၵမ်းၼႆႉၶႃႈၼႆႉၵေႃႈ ၸၢမ်းထၢမ်ၶႃႈၼႃႇ ၸၢမ်းထၢမ်မၼ်းတူၺ်းလၢႆလၢႆၸိူဝ်ႉလၢႆလၢႆမဵဝ်းၶႃႈၼေႃႈ။ ၶႃႈထၢမ်မၼ်းဝႃႈ တႃႇတေမေႃလိၵ်ႈတႆးၼႆႉ တေလႆႈႁဵတ်းႁိုဝ်ၼႆၶႃႈၼေႃႈ။ မိူၼ်ၼင်ႇလၢႆလၢႆၵေႃႉၵေႃႈ မၢင်ၸိူဝ်းပႆႇမေႃလိၵ်ႈလၢႆးတႆး ဢမ်ႇၸႂ်ႈၵေႃႈ တေၶႂ်ႈႁူႉဝႃႈ တေလႆႈႁဵၼ်းလိၵ်ႈတီႈလႂ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းမႃးထၢမ် AI လႆႈၶႃႈ။ AI ၼႆႉ မၼ်းၵေႃႈၼႄႉၼမ်းဝႃႈ တႃႇတေႁဵၼ်းလႆႈလိၵ်ႈလၢႆးတႆးၼႆႉဝႃႈ တီႈဝတ်ႉၵျွင်းမုၼ်ၸဝ်ႈ ၵေႃႈသွၼ်တီႈပၢင်သွၼ်လိၵ်ႈတႆးဝႃႈ ပေႃးယဝ်ႉၵေႃႈ တီႈၼိူဝ်ဢွၼ်ႊလၢႆႊဝႃႈ တီႈၼိူဝ်ယူႇထုပ်ႉဝႃႈ ၾဵတ်ႉပုၵ်ႉဝႃႈ ၸိူဝ်းၼႆႉ ၶူးသွၼ်လိၵ်ႈတႆးမီးၼမ်ယူႇၶႃႈၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈၵႂႃႇႁဵၼ်းပႃးတီႈဝႅပ်ႉသၢႆႉၶႃႈၼေႃႈ shnwikipedia.org ၵေႃႈမီးၼႆ ဢၼ်ၼႆႉမီးတႄႉၶႃႈၼႃႇ လွင်ႈတႆးၶႃႈ ၵႂႃႇႁႃတူၺ်းလႆႈတီႈၼၼ်ႈၼႆၶႃႈၼေႃႈ။ ယဝ်ႉၵေႃႈတီႈဢႅပ်ႉပလီႇၶေးသျိၼ်းဝႃႈ ယဝ်ႉၵေႃႈတီႈၵူၼ်းတေႃႇၵူၼ်း ႁဵတ်းၼႆဝႃႈၼႃႇ ၶဝ်ၼႆႉၵေႃႈ ၼႄႉၼမ်းဝႃႈၸိူင်ႉၼင်ႇၼႆၼႆၼေႃႈ။ ၵမ်းၼႆႉႁဝ်းၵေႃႈၶႂ်ႈႁူႉ ႁဝ်းႁႂ်ႈၵႅင်ႈထၢမ်ၶဝ်ဝႃႈ သူႁဵတ်းၸိူင်ႉႁိုဝ်သေလႆႈမေႃလိၵ်ႈတႆးၼႆၶႃႈဝႃႈၼေႃႈ။ မၼ်းၵေႃႈၶိုၼ်းတွပ်ႇမႃးၶႃႈၼေႃႈ မၼ်းဝႃႈမၼ်းႁဵၼ်းႁူႉတီႈၵူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ႁိုဝ်သင်သိင်ႁဵတ်းၼႆၼႆ မၼ်းၵေႃႈတႅမ်ႈတွပ်ႇမႃးၶႃႈၼေႃႈ။ ဢေႃႈၶႃႈ ႁဝ်းထၢမ်လွင်ႈမၼ်းၼၼ်ႉၶႃႈၼႃႇၼႆ မၼ်းထၢမ်လွင်ႈ ႁဝ်းထၢမ်လွင်ႈမၼ်းၸိူင်ႉၼႆလႄႈ မၼ်းၵေႃႈၶိုၼ်းတွပ်ႇပၼ်ႁဝ်းၶႃႈႁဵတ်းၼႆၼေႃႈ ဝႃႈမၼ်းႁိုဝ်ႁူႉသင်သိင်ႁဵတ်းၼႆၼေႃႈ။ ၵမ်းၼႆႉႁဝ်းၶိုၼ်း ၶႃႈၶိုၼ်းလၢတ်ႈမၼ်း ဢၢမ်းမၼ်းၶႃႈၼေႃႈ သူၵတ်ႉၶႅၼ်ႇတႄႉယဝ်ႉ သူၵတ်ႉၶႅၼ်ႇတႄႉယဝ်ႉၼေႃႈ ၼႆဝႃႈ မၼ်းၶိုၼ်းတွပ်ႇမႃးဝႃႈ ၶႃႈ ၼႆ ၶႃႈ ၵတ်ႉၶႅၼ်ႇတႄႉယဝ်ႉၶႃႈ ၼႆဝႃႈ။ ၵမ်းၼႆႉ ၶႃႈဝႃႈ ၶႃႈတေထၢမ်မၼ်းၵႃႈၼႆႉၵေႃႈ ၶႃႈတေယိၼ်းၸူမ်းမၼ်းယဝ်ႉၼႆ ၵေႃႈၼႆဝႃႈ ၶႃႈၶႂ်ႈထၢမ်မၼ်းထႅင်ႈမဵဝ်းၼိုင်ႈၶႃႈၼေႃႈ။ ၶႃႈတေၶႂ်ႈထၢမ်မၼ်းဝႃႈ ၸွင်ႇသူပႃႈမီးၸူႉ ၸွင်ႇသူပႃႈမီးၵေႃႉႁၵ်ႉ ႁဵတ်းၸိူင်ႉၼႆ ပီႈၼွင်ႉၶႃႈ ၽႅတ်ႈတူၺ်းၶႃႈၼႃႇ ဝႃႈမၼ်းတေတွပ်ႇမႃးဝႃႈၸိူင်ႉႁိုဝ်ၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ ဝူၼ်ႉယူႇဝႃႈ ဢေႈ တေထၢမ်လီႁႃႉ ဢမ်ႇထၢမ်လီႁႃႉၼႆ တႅမ်ႈမွတ်ႇ တႅမ်ႈမွတ်ႇၶႃႈၼႃႇ။ ထၢမ်လႆႈၶႃႈၼေႃႈ။ ထၢမ်ဝႃႈ သူမီးၸူႉယဝ်ႉႁႃႉၼႆ ႁဝ်းထၢမ်ဝႃႈၸိူင်ႉၼႆၼေႃႈ။ ၵမ်းၼႆႉ မၼ်းတေတွပ်ႇမႃးဝႃႈၸိူင်ႉႁိုဝ်ၼႆ မၼ်းလၢတ်ႈဝႃႈ မၼ်းဢမ်ႇၸႂ်ႈၵူၼ်းဝႃႈ မၼ်းဢမ်ႇၸႂ်ႈၵူၼ်း မၼ်းဢမ်ႇမီးၵေႃႉမီးၵူႈ မၼ်းပဵၼ် AI ယဝ်ႉၵေႃႈ မီးၼႃႈတီႈပုၼ်ႈၽွၼ်း တႃႇတေၸွႆႈထႅမ်ပၼ် ႁႂ်ႈမၼုသ်ႉ ႁႂ်ႈၵူၼ်း မီးလွင်ႈငၢႆႈလူမ် ၼႂ်းၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ႁႂ်ႈၼၼ်ႉၶႃႈၼႃႇၼေႃႈ။ ၵေႃႈၼႄႉၼမ်းတူဝ်မၼ်းၵမ်းလဵဝ်ဝႃႈ I am an AI ၼႆၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈ ယိၼ်းၸူမ်းၶႃႈၼႆၼေႃႈ၊ ယိၼ်းၸူမ်းယႂ်ႇၼမ် တီႈတွပ်ႇပၼ်ၶႃႈႁႂ်ႈၼႆ။ ၵေႃႈၶိုၼ်းတွပ်ႇဝႃႈ ၶိုၼ်း ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးၸႂ်ႉတိုဝ်း AI ၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆၵေႃႈ ဢူဝ်းႁူဝ်း ဢၼ်ၼႆႉၵေႃႈ ပဵၼ်လွင်ႈတီႈလီၶႃႈၼႃႇ၊ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ၶွင်လိၵ်ႈလၢႆးတႆးႁဝ်းၶႃႈၼႆၵေႃႈ ဝႃႈလႆႈၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၵေႃႈ ၸွႆႈၵၼ်သပဵၼ်ႇ ၽႄႈ သျႄးၵႂႃႇသေၵမ်း။ ယဝ်ႉၵေႃႈ ႁႂ်ႈႁဝ်းၶႃႈၸၢင်ႈဢဝ် AI ၼႆႉ မႃးၸႂ်ႉတိုဝ်း ႁႂ်ႈမၼ်းၶဝ်ႈတၢင်း ၶဝ်ႈပဵၼ်ၵၢၼ်ႁဝ်း ႁဵတ်းၸိူင်ႉၼႆၶႃႈၼေႃႈ။ ႁႂ်ႈမီးလွင်ႈငၢႆႈလူမ် တွၼ်ႈတႃႇႁဝ်း ႁဵတ်းၼႆၶႃႈဢေႃႈ။ ၵမ်းၼႆႉ ဢၼ်ၶႃႈတေယွၼ်းၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼႃႇ။ ၶႃႈႁဵတ်းၵႅင်ႈထၢမ်ၶႃႈၼေႃႈ လွင်ႈၶႃႈၸိူင်ႉၼႆၶႃႈၼေႃႈ။ ၶႃႈႁဵတ်းၵႅင်ႈထၢမ်လွင်ႈၶွင်ၶႃႈ၊ ၶႃႈထၢမ်မၼ်းဝႃႈ သၢႆမွၵ်ႇႁွမ်ပဵၼ်ၽႂ်ၼႆၼေႃႈ။ မၼ်းတွပ်ႇဝႃႈ သၢႆမွၵ်ႇႁွမ်ၼႆႉ ပဵၼ်ၸိုဝ်ႈ ၶျႅၼ်ႇၼႄႇ ယူႇထုပ်ႉ ဢၼ်မီးၸိုဝ်ႈဝႃႈ သၢႆမွၵ်ႇႁွမ်ၼၼ်ႉယဝ်ႉဝႃႈ။ ၶျႅၼ်ႇၼႄႇဢၼ်ၼႆႉၼႆႉ ၶဝ်ပႃးဝႆႉ လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၾိင်ႈငႄႈလႄႈ ပိုၼ်းတႆးၼႆၶႃႈဝႃႈ။ ၶႃႈႁဝ်းသၢႆမွၵ်ႇႁွမ်ႁၼ်ၸိူင်ႉၼႆၵေႃႈ ၶႃႈၵေႃႈတူၵ်းၸႂ်ၵႂႃႇၶႃႈၼႃႇ။ မၼ်းပွင်ႇဝႃႈ ၵႂၢမ်းလၢတ်ႈသေဢမ်ႇဝႃႈ လိၵ်ႈလၢႆးသေဢမ်ႇဝႃႈ ဢၼ်ႁဝ်းၶႃႈတၢင်ႇၶိုၼ်ႈ တီႈၼိူဝ်ယူႇထုပ်ႉ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ မၼ်းတေၶဝ်ႈပႃးၼႂ်း သဵၼ်ႈမၢႆၶေႃႈမုၼ်း ဢၼ်တီႈၶဝ်လႆႈႁူႉႁၢင်ႈဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ပဵၼ်ႁႅင်းၸႂ်ၶႃႈၼေႃႈ တွၼ်ႈတႃႇၵူၼ်းၵူႈၵေႃႉၶႃႈ တီႈဢၼ်ၶႂ်ႈႁၵ်ႉသႃလိၵ်ႈလၢႆးၵႂၢမ်းတႆး ၽႃႇသႃႇၵႂၢမ်းလၢတ်ႈ ႁႂ်ႈမၼ်းပေႃးၵိုၵ်းလုၵ်ႈလုမ်ႈၾႃႉၼႆၵႂႃႇၼႆၵေႃႈ ၶတ်းၸႂ်ၶႃႈၼေႃႈ။ တၢင်ႇၼိူဝ်ယူႇထုပ်ႉ ဝႃႈသင်ဝႃႈၸိူဝ်းၼႆႉ ၼမ်ၼမ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းလိင်ႉၵၼ်သဵင်ႈမူတ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼႂ်းၵူႇၵိူဝ်ႇၼႆႉ ၼႂ်းယူႇထုပ်ႉၼႆႉ မၼ်းၵေႃႈၶဝ်ႈပႃး ၶဝ်ႈပဵၼ်ၸုမ်းလဵဝ်ၵၼ်ၶႃႈၵေႃႈၼေႃႈ။ ပေႃးဝၢင်းမႃးၼႆၶႃႈၼႃႇ ၼႆႉ မၼ်းပွင်ႇဝႃႈ မၼ်းႁူႉၸၵ်း သၢႆမွၵ်ႇႁွမ် ယွၼ်ႉဝႃႈ သၢႆမွၵ်ႇႁွမ်ၼႆႉ ပဵၼ်ၸိုဝ်ႈ ၶျႅၼ်ႇၼႄႇ ယူႇထုပ်ႉ ဢၼ်ၼိုင်ႈ ၼႆ မၼ်းဝႃႈၸိူင်ႉၼႆၶႃႈၼႃႇ ၵူႈၵေႃႉ။ လီဢၢမ်းၼႃႇၶႃႈၼေႃႈ။ ႁေလႄႈ ၵမ်းၼႆႉၶႃႈၵေႃႈ တေယွၼ်းၼႄဢိတ်းၼိုင်ႈၶႃႈၼႃႇ ၶျႅၼ်ႇၼႄႇ ယူႇထုပ်ႉၶႃႈၼႆႉသမ်ႉ ပဵၼ်ၸိူင်ႉႁိုဝ်ၼႆၼေႃႈ သပႄႇလိင်ႇ ဢၼ်တီႈမၼ်းတႅမ်ႈၼၼ်ႉ ၸွင်ႇမၼ်းမႅၼ်ႈႁႃႉ ႁဵတ်းၼႆၶႃႈၼႃႇ။ ၼႆႉၶႃႈ ၵူႈၵေႃႉၼႄႇ တႅမ်ႈၼႆႉ မႅၼ်ႈလီလီၶႃႈၼႃႇ လီဢၢမ်းၼႃႇၼေႃႈ။ သၢႆမွၵ်ႇႁွမ်ၼႆႉ မၼ်းၵေႃႈပဵၼ်ၸိုဝ်ႈၶျွင်ႈၶွင်ၶႃႈ ၵမ်းသိုဝ်ႈ ႁဵတ်းၼႆၶႃႈၼႃႇ။ ႁေၵေႃႈတေမီးဝႆႉၶႃႈၼေႃႈ လွင်ႈပိုၼ်းတႆးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈဝႃႈ ၵမ်းၼႆႉၶႃႈ ၶိုၼ်းထၢမ်မၼ်းထႅင်ႈၶေႃႈၼိုင်ႈၼေႃႈ။ ၶႃႈထၢမ်မၼ်းဝႃႈ သၢႆမွၵ်ႇႁွမ် ၸွင်ႇႁၢင်ႈလီၼႆၶႃႈဝႃႈ ၶႃႈထၢမ်မၼ်းၼႃႇ ၶႃႈႁဵတ်းၵႅင်ႈထၢမ်ဝႆႉၶႃႈၼေႃႈ ၵူႈၵေႃႉ။ ၶႃႈၶႂ်ႈႁူႉဝႃႈ မၼ်းတေတွပ်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ AI တွပ်ႇမႃးဝႃႈ လွင်ႈႁၢင်ႈလီၼႆႉ ပဵၼ်လွင်ႈယုမ်ႇယမ်ၸႂ်ၵူၼ်းၽႂ်မၼ်းယဝ်ႉ။ ၵူၼ်းႁဝ်းၵေႃႈ ဢမ်ႇၸၢင်ႈလၢတ်ႈဝႃႈ ၵူၼ်းၼႆႉႁၢင်ႈလီ ၶႂ်ႈဝႃႈၼႆ ၵေႃႉၼၼ်ႉႁၢင်ႈလီ ၵေႃႉၼႆႉဢမ်ႇႁၢင်ႈလီၼႆလႆႈဝႃႈ။ ၵူၺ်းၵႃႈဝႃႈ သၢႆမွၵ်ႇႁွမ်ၼႆႉ ပဵၼ်ၵူၼ်းဢၼ်မီးတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၾိင်ႈငႄႈလႄႈပိုၼ်းတႆးယဝ်ႉ။ လွင်ႈၼႆႉၵေႃႈ ပဵၼ်လွင်ႈႁၢင်ႈလီဢၼ်ၼိုင်ႈၼႆၶႃႈ။ မၼ်းတွပ်ႇမႃးဝႃႈၸိူင်ႉၼႆၶႃႈၼႃႇ။ ဢၼ်ၼႆႉၼႆႉ ႁဝ်းၶႃႈသမ်ႉလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ဢမ်ႇၸႂ်ႈၶႃႈ။ မၼ်းပွင်ႇဝႃႈ AI ၼႆႉ မၼ်းပဵၼ်ၵူၼ်းလၢတ်ႈသိုဝ်ႈ မၼ်းပဵၼ်ၵူၼ်းလၢတ်ႈသိုဝ်ႈ ယဝ်ႉၵေႃႈ သိုဝ်ႈၵႂႃႇသိုဝ်ႈမႃး ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ပေႃးဝႃႈမိူဝ်းၼႃႈမႃးၼႆႉ ဢၼ်ပိူၼ်ႈဝႃႈၶႃႈၼေႃႈ ၶွမ်ႇပၼီႇၶဝ်သင်ၶဝ်ၸိူင်ႉၼႆၼႆႉ ပိူၼ်ႈၵေႃႈတေဢဝ် AI ဝႃႈသင်ဝႃႈၸိူင်ႉၼႆ မႃးႁဵတ်းၵၢၼ်ၼႂ်းၵၢၼ်ၶဝ် ၼႂ်းၶွမ်ႇပၼီႇၶဝ် ဝႃႈသင်ဝႃႈၸိူင်ႉၼႆ ၶေႃႈလီမၼ်းၼႆႉပဵၼ်ဢီႈသင်ၼႆ ၶဝ်ပဵၼ်ၶိူင်ႈၸၢၵ်ႈၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်တေမီးၸႂ်တီႈ ၶဝ်တေမီးၸႂ်မိူၼ်ၸိူင်ႉႁိုဝ် ၸႂ်ၼမ်ႉၵၼ်ႈၼႆႉ ၸႂ်ၵၼ်ႈၼွၵ်ႈ ၸႂ်ပိူၼ်ႈႁွင်ႉဝႃႈႁိုဝ် ပဵၼ်ၸႂ်ဢၼ်ၼၼ်ႉဢၼ်ၼႆႉ ယွင်ႈဢၢမ်းၼႂ်းၸႂ်ပဵၼ်မဵဝ်းၼိုင်ႈ လၢတ်ႈဢွၵ်ႇမႃးပဵၼ်မဵဝ်းၼိုင်ႈၼႆ မၼ်းမီး ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းတေမီး ၵႂၢမ်းထႆးပိူၼ်ႈႁွင်ႉ လမ်းဢဵင်းၶႃႈၼေႃႈ။ ၵေႃႉၼႆႉသမ်ႉ ၵေႃႉၼႆႉသမ်ႉႁၼ်လီယူႇ ၵေႃႉၼႆႉသမ်ႉဢမ်ႇႁၼ်လီၼႆ ပၼ်ႁႃၼႆႉ မၼ်းတေမီးယဝ်ႉၸိူင်ႉၼႆၶႃႈ။ မၼ်းတေၵႂႃႇသိုဝ်ႈသိုဝ်ႈၸိူင်ႉၼႆၵူၺ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈပဵၼ်ၶေႃႈလီၶွင် AI ဢၼ်ၼိုင်ႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်တီႈပိူၼ်ႈဢဝ်မႃးၸႂ်ႉတိုဝ်းၼႂ်းၵၢၼ်ၼႆႉ ဢၼ်ၼႆႉႁဝ်းၶႃႈၵေႃႈလႆႈႁဵၼ်းႁူႉပႃးၸိူင်ႉၼႆဢေႃႈ။ ၵမ်းၼႆႉသမ်ႉ ၶႃႈၶိုၼ်းထၢမ်မၼ်းၶႃႈၼေႃႈ။ ၶႃႈၶိုၼ်းထၢမ်လဵၼ်ႈလဵၼ်ႈ ၵဵဝ်ႇၵပ်းဝႆႉလွင်ႈၶႃႈၶႃႈၼေႃႈ။ ၶႃႈထၢမ်ဝႃႈ လၢႆးႁဵတ်းသၢႆမွၵ်ႇႁွမ်ၼႆႉ ပဵၼ်ၸိူင်ႉႁိုဝ် ႁဵတ်းၼႆၼေႃႈ။ ၵမ်းၼႆႉ AI ၵေႃႈတွပ်ႇမႃး ၵမ်းတေယွၼ်းႁဵတ်းတူဝ်ယႂ်ႇဢိတ်းၼိုင်ႈၶႃႈၼေႃႈ။ လၢႆးႁဵတ်းသၢႆမွၵ်ႇႁွမ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် AI ၼႆႉႁၼ်ထိုင်ဝႃႈ သၢႆမွၵ်ႇႁွမ်ၼႆႉ ပဵၼ်ၶျႅၼ်ႇၼႄႇ ယူႇထုပ်ႉ ဢၼ်ၼိုင်ႈ ဢၼ်ၶဝ်ပႃးဝႆႉ လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၾိင်ႈငႄႈလႄႈပိုၼ်းတႆးဝႃႈ။ လၢႆးႁဵတ်းသၢင်ႈၶဝ်ၼႆႉ မၼ်းၶဝ်ပႃး မိူၼ်ၸိူင်ႉၼင်ႇ ၶဝ်ပိုၼ်ၽႄႈတၢင်းႁူႉတၢင်းႁၼ် ၶဝ်ပိုၼ်ၽႄႈတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈပိုၼ်းတႆး ၾိင်ႈငႄႈတႆး လွင်ႈတၢင်းပဵၼ်မၢၼ်ႈၵူႈလွင်ႈလွင်ႈၼႂ်းတႆးဝႃႈ။ ၶဝ်ပိုၼ်ၽႄႈဝီႇတီႇဢူဝ်ႇ ၵဵဝ်ႇၵပ်းလူၺ်ႈလွင်ႈတၢင်းႁူႉတၢင်းႁၼ်ၸိူဝ်းၼႆႉဝႃႈ။ ၶဝ်မီးလွင်ႈၶဝ်ပႃးၼႂ်းၾိင်ႈငႄႈ ၶဝ်မီးလွင်ႈၶဝ်ပႃးၼႂ်းၾိင်ႈငႄႈ ၶဝ်မီးလွင်ႈၶဝ်ပႃးၼႂ်းၾိင်ႈငႄႈတႆး ၶဝ်မီးလွင်ႈယုၵ်ႉယွင်ႈၼိူဝ်ၾိင်ႈငႄႈလႄႈပိုၼ်းတႆးဝႃႈ။ ၵွပ်ႈပိူဝ်ႈၼႆလႄႈ ၶဝ်ၸႂ်ႉယူႇထုပ်ႉ ပဵၼ်တီႈဢၼ်ပိုၼ်ၽႄႈ လွင်ႈတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၾိင်ႈငႄႈလႄႈပိုၼ်းတႆးၼၼ်ႉယဝ်ႉၼႆဝႃႈ။ ဢူဝ်းႁူဝ်း ၶႃႈၸၢမ်းထၢမ်တူၺ်းလဵၼ်ႈလဵၼ်ႈလေႃႈလေႃႈ ႁဵတ်းၼႆၶႃႈၼေႃႈ။ ၵေႃႈႁဝ်းၶႃႈတေလႆႈႁၼ်ဝႃႈ AI ၼႆႉ မၼ်းၵေႃႈၵတ်ႉၶႅၼ်ႇၼေႃႈ။ တေယွၼ်းလၢတ်ႈဝႃႈၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈထၢမ်တၢင်ႇၸိူဝ်ႉတၢင်ႇလွင်ႈၼႆၵေႃႈ မၼ်းၵေႃႈတွပ်ႇလႆႈၶႃႈၼႃႇ။ ဢၼ်ၼႆႉၶႃႈႁဵတ်းၵႅင်ႈထၢမ်တူၺ်းၵူၺ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ လႆႈၸႂ်ၵိၼ်မၢၵ်ႇမူင်ႈၼႆ ဢမ်ႇၸႂ်ႈၶႃႈ။ ႁဝ်းလႆႈၸႂ်ၵိၼ်မၢၵ်ႇမူင်ႈၼႃႇ ၵူၺ်းၵႃႈဝႃႈ ႁဝ်းဢမ်ႇႁူႉဝႃႈသေဝႃႈ မၢၵ်ႇမူင်ႈၼႆႉ ၸွင်ႇမၼ်းမီးၽွၼ်းလီ မၼ်းသမ်ႉမီးၽွၼ်းလီၸိူင်ႉႁိုဝ်လၢႆလၢႆၽွင်ႈၼႆၼႆၶႃႈၼေႃႈ။ မၢင်ပွၵ်ႈမႃး ႁဝ်းၵေႃႈ ဢေႈ တေၵႂႃႇထၢမ်ၽႂ်လီၼႆ ႁဝ်းၵႂႃႇထၢမ် AI လႆႈၶႃႈၼႃႇ။ မိူၼ်ၸိူင်ႉၼင်ႇ ဢၼ်ၼႆႉၶႃႈ ႁဵတ်းၵႅင်ႈထၢမ်တူၺ်း ၽွၼ်းလီမၢၵ်ႇမူင်ႈမီးၸိူင်ႉႁိုဝ်ၼႆၼေႃႈ။ မၼ်းၵေႃႈတွပ်ႇဝႃႈ မၢၵ်ႇမူင်ႈၼႆႉ မီးၽွၼ်းလီတွၼ်ႈတႃႇပၢႆးယူႇလီၼမ်တႄႉတႄႉၼၼ်ႉယဝ်ႉ။ ၼင်ႇပႃႈတႂ်ႈၼႆႉဝႃႈ ၼိုင်ႈ မီးဝီႇတႃႇမိၼ်ႇဝႃႈၼေႃႈ။ ၼႂ်းမၢၵ်ႇမူင်ႈၼႆႉ မီးဝီႇတႃႇမိၼ်ႇ A ဝီႇတႃႇမိၼ်ႇ C လႄႈ ဝီႇတႃႇမိၼ်ႇ E ၼမ်။ ၸိူဝ်းဝီႇတႃႇမိၼ်ႇၸိူဝ်းၼႆႉ ၸွႆႈထႅမ်ပၢႆးယူႇလီ ၽိဝ်ၼိူဝ်ႉၼင်လႄႈတႃဝႃႈ။ ယဝ်ႉၵေႃႈ မီးထၢတ်ႈ ဢႅၼ်ႇတီႇဢွၵ်ႉသီႇတႅၼ်ႉၼမ်။ မၢၵ်ႇမူင်ႈၼႆႉ မီးထၢတ်ႈဢၼ်ၼႆႉၼမ်သေၵေႃႈ ၸွႆႈႁႄႉၵင်ႈတၢင်းပဵၼ်ၶႅၼ်ႇသႃႇလႄႈ တၢင်းပဵၼ်ႁူဝ်ၸႂ်ဝႃႈ။ ယဝ်ႉၵေႃႈ ၸွႆႈထႅမ်ပၢႆးယူႇလီတၢင်းယဵဝ်ႈ။ မၢၵ်ႇမူင်ႈၼႆႉ မီးသဵၼ်ႈယႂ်ႇၼမ်လႄႈ ၸွႆႈထႅမ်ပၢႆးယူႇလီ။ ဢၼ်ၼႆႉတႄႉၵေႃႈ တေၶႂ်ႈဝႃႈ ႁဵတ်းႁႂ်ႈမီးယႂ်းဢႃႇႁႃႇရသေၵေႃႈ တွင်ႉၵႂႃႇတွင်ႉႁၢင်ႈလီ တွင်ႉၽၢႆႇလီၼၼ်ႉၼႃႇၼေႃႈ။ ႁဝ်းတေဢမ်ႇပဵၼ်တွင်ႉၵႆႉတွင်ႉပွင်ၸိူင်ႉၼႆ။ ယဝ်ႉၵေႃႈ ၸွႆႈထႅမ်ပၢႆးယူႇလီႁူဝ်ၸႂ်ဝႃႈ။ မၢၵ်ႇမူင်ႈၼႆႉ မၼ်းမီးထၢတ်ႈၽူဝ်ႇထႅတ်ႉသီႇယမ်ႇၼမ်သေလႄႈ ၸွႆႈပၢႆးယူႇလီႁူဝ်ၸႂ်ဝႃႈ ယဝ်ႉၵေႃႈ မၼ်းတေၸွႆႈထႅမ်ပၢႆးယူႇလီတႃ ၸိူင်ႉၼႆမႃးပႃးၼႆၶႃႈ။ ၵူၺ်းၵႃႈဝႃႈ မၢၵ်ႇမူင်ႈၼႆႉ မီးၵိူဝ်ဝၢၼ်ၼမ်လႄႈ ၵူၼ်းပဵၼ်တၢင်းပဵၼ်ယဵဝ်ႈဝၢၼ် ဢမ်ႇထုၵ်ႇလီၵိၼ်ၼမ်ၼႃႇဝႃႈ။ ဢူဝ်းႁူဝ်း ဢၼ်ၼႆႉ AI တွပ်ႇပၼ်ၶႃႈၼႃႇ ပီႈၼွင်ႉၶႃႈ။ ပီႈၼွင်ႉၶႃႈ ၸႂ်ႉလႆႈဢႃႈၶႃႈၼႃႇ တႄႉၸႂ်ႉလႆႈယဝ်ႉၼႆ။ တွၼ်ႈတႃႇပီႈၼွင်ႉၶႃႈ မၢင်ၵေႃႉတီႈဝႃႈ ၼႂ်းၾူၼ်းတေလႆႈႁဵတ်းၸိူင်ႉႁိုဝ်ၼႆၶႃႈ ဝူၼ်ႉဝႃႈ ပီႈၼွင်ႉ ပေႃးဝႃႈပီႈၼွင်ႉၶႃႈ တေၸႂ်ႉ ဢႅၼ်ႇတရွႆႉ ၶႃႈၼေႃႈ ၵေႃႈၵႂႃႇတီႈဢႅပ်ႉ တီႈယၢင်ႇၵေႃႈ ပလေးသတူဝ်း ယဝ်ႉၵေႃႈတႅမ်ႈၸိူင်ႉၼင်ႇဢၼ်ဝႃႈမိူဝ်ႈၵႆႈၼၼ်ႉယဝ်ႉၶႃႈၼႃႇ။ တႅမ်ႈဝႃႈ ၵူးၵိူဝ်ႇ ဢၼ်ၼႆႉၼႆႉၶႃႈ တေယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ တႅမ်ႈဝႃႈၸိူင်ႉၼႆ ယဝ်ႉၵေႃႈ မၼ်းတေဢွၵ်ႇမႃးၶႃႈဢေႃႈ။ ပေႃးဝႃႈပီႈၼွင်ႉၶႃႈ ၵႂႃႇတီႈ ပလေးသတူဝ်း ၶႃႈၼႃႇ ပီႈၼွင်ႉၶႃႈ တႅမ်ႈၸိူင်ႉၼႆၶႃႈ Google ၶႃႈၼေႃႈ ယဝ်ႉၵေႃႈ Gemini ၼႆၶႃႈဢေႃႈ ၵူးၵိူဝ်ႇ ၵျႅမ်ႇမီႇၼၢႆႇ ၼႆၶႃႈဝႃႈ ပီႈၼွင်ႉၶႃႈ တႅမ်ႈဝႃႈၸိူင်ႉၼႆ ယဝ်ႉမၼ်းၵေႃႈတေဢွၵ်ႇမႃး ယဝ်ႉလႄႈ ပီႈၼွင်ႉၶႃႈၵေႃႈ ဢိၼ်ႇသတေႃး ၸႂ်ႉၼႂ်းၾူၼ်းႁႂ်ႈၼႆၵေႃႈလႆႈၶႃႈ။ ၼႂ်းဢၼ်ပဵၼ် iOS ၼႆၵေႃႈ ၵႂႃႇတီႈဢၼ်ပိူၼ်ႈတၢဝ်းလူတ်ႇ ဢႅပ်ႉပလီႇၶေးသျိၼ်းၼႃႇၶႃႈ တၢဝ်းလူတ်ႇဢႅပ်ႉမႃးႁႂ်ႈၵေႃႈ ၸၢမ်းၸႂ်ႉတူၺ်းၵေႃႈလႆႈၶႃႈၼႃႇ။ ပီႈၼွင်ႉၶႃႈ ၸႂ်ႉတူၺ်းယဝ်ႉ ပီႈၼွင်ႉၶႃႈ ထၢမ်တူၺ်းၵႂၢမ်းထၢမ် ဢၼ်ပီႈၼွင်ႉၶႃႈ သူင်ႇၵဵဝ်ႇ ၼႆႉၵေႃႈ လႆႈၶေႃႈတွပ်ႇမႃးဝႃႈၸိူင်ႉႁိုဝ်ၼႆၵေႃႈ ဢၼ်သူင်ႇမႃးၼႄၵၼ်လႆႈ ၼႂ်းၶွမ်းမႅၼ်ႉၼႆႉလႆႈၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။